မႂ်ႇသုင် ပီႈၼွင်ႉ ၽူႈပၼ်ႁႅင်းၶဝ် ၵူႈၵေႃႉၶႃႈ။ ၶမ်ႈၶိုၼ်းၼႆႉၵေႃႈ တူၵ်းမႅၼ်ႈယူႇ ၶိုၼ်းဝၼ်းထီႉ 19 လိူၼ်ထူၼ်ႈ 2 ပီ 2026 ႁဝ်းၶႃႈ မႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ ႁဝ်းၶႃႈ မႃးတူၺ်းၶၢဝ်ႇၼွၵ်ႈမိူင်းဢိတ်းၼိုင်ႈၶႃႈ။ ၶၢဝ်ႇၼွၵ်ႈမိူင်းၼႆႉၵေႃႈ လႆႈဝႃႈပဵၼ် မႁႃႇဢမ်းၼၢတ်ႈ တၢင်းတႃဝၼ်းဢွၵ်ႇၵၢင် မိူၼ်ၸိူင်ႉၼင်ႇ ဢီႇရၢၼ်း လႄႈ မႁႃႇဢမ်းၼၢတ်ႈ မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇ ၶဵင်ႈၶႅင်ၵၢၼ်သိုၵ်းၵၼ် ႁၢဝ်ႈႁႅင်းဝႆႉၶႃႈၼေႃႈ။ ဝၢႆးသေ ဢီႇရၢၼ်း လႄႈတင်း ဢမေႇရိၵၢၼ်ႇ ၵႂႃႇႁူပ်ႉထူပ်းၵၼ် တီႈမိူင်းသဝိတ်ႉသႃႇလႅၼ်း ယဝ်ႉၵေႃႈ ဢူဝ်ႇမၢၼ်ႇၶႃႈၼေႃႈ သွင်မိူင်း ၵႂႃႇႁူပ်ႉထူပ်းၵၼ် သွင်ပွၵ်ႈသွင်ၵမ်းၼႆႉၵေႃႈ ဢမ်ႇမီးၶေႃႈတူၵ်းလူင်းသင်ၵၼ်လႆႈၶႃႈၼေႃႈ။ လိူဝ်သေဝႃႈ ၵႂႃႇထူပ်းၺႃးၵၼ်သေလႄႈ ထဵင်ၵၼ်သေလႄႈ ၶိုၼ်းပွၵ်ႈမႃး ဢမ်ႇမီးသင်လီၶိုၼ်ႈ။ ၵေႃႈၼႆ တီႈၶဝ်ႁူပ်ႉထူပ်းၵၼ် တီႈမိူင်းဢူဝ်ႇမၢၼ်ႇၼႆႉၵေႃႈ ဢူဝ်ႇမၢၼ်ႇပဵၼ်ၸဝ်ႈတႃႇၼလူင်မၼ်းသေလႄႈ ယူႇဝူင်ႈၵၢင်မၼ်းပၼ် ႁပ်ႉပဵၼ်ၸဝ်ႈၶိူဝ်းၼၼ်ႉၶႃႈၼေႃႈ။ ႁဵတ်းႁႂ်ႈသွင်မိူင်းၼႆႉ မႃးထူပ်းၺႃးၵၼ်သေလႄႈ ဢုပ်ႇၵၼ်။ ၵေႃႈၼႆ ၽၢႆႇတၢင်းဢမေႇရိၵၢၼ်ႇတႄႉ မိူၼ်ၸိူင်ႉၼင်ႇ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ လႆႈတိုၼ်းလၢတ်ႈဝႆႉဝႃႈ ဢီႇရၢၼ်းၼႆႉ တိုၼ်းတေလႆႈၵိုတ်းယင်ႉ လွင်ႈၼိဝ်းၶလီးယႃး ႁႂ်ႈပဵၼ်သုၼ်။ ၵမ်းၼႆႉ ဢီႇရၢၼ်းသမ်ႉဝႃႈ ႁႂ်ႈႁဵတ်းလႆႈမွၵ်ႈ 60%၊ တီႈလိူဝ်ၼၼ်ႉ တေဢမ်ႇသိုပ်ႇႁဵတ်းထႅင်ႈ။ ဢီႇရၢၼ်းၵေႃႈလၢတ်ႈဝႃႈ လွင်ႈၼိဝ်းၶလီးယႃး 60% ၼႆႉ မၼ်းတွၼ်ႈတႃႇၸႂ်ႉပဵၼ်ၽလင်းငၢၼ်း တွၼ်ႈတႃႇတေၸႂ်ႉပဵၼ်ၾႆးၾႃႉ ဢမ်ႇၸႂ်ႈတွၼ်ႈတႃႇတေၸႂ်ႉတိုဝ်း ၵဵဝ်ႇၶွင်ႈလူၺ်ႈလွင်ႈ ၶိူင်ႈလၢၵ်ႈၼၢၵ်ႈၼိဝ်းၶလီးယႃးၼႆႉ ဢီႇရၢၼ်းလႆႈဢဝ်ၶေႃႈၼႆႉသေလႄႈ လၢတ်ႈမႃးတႃႇသေႇၶႃႈၼေႃႈ။ ၵူၺ်းၵႃႈ ဢမေႇရိၵၢၼ်ႇသမ်ႉ ပီၼႆႉၵေႃႈ ဢမ်ႇၸၢင်ႈယုမ်ႇလႆႈ။ သင်ၸိူဝ်ႉဝႃႈ ဢီႇရၢၼ်းၼႆႉ မီးၼမ်ႉၸႂ် ၶႂ်ႈႁႂ်ႈ ၵၢၼ်ၵႃႉၵၢၼ်ၶၢႆ တင်းဢမေႇရိၵၢၼ်ႇ လႄႈတင်းဢီႇရၢၼ်း ပိုတ်ႇၶိုၼ်ႈၸူးၵၼ်လႆႈၼၼ်ႉ ဢီႇရၢၼ်းတိုၼ်းတေဢမ်ႇလႆႈႁဵတ်းသၢင်ႈၼိဝ်းၶလီးယႃး၊ ၼိဝ်းၶလီးယႃး တီႈဢၼ်ၶူင်သၢင်ႈႁဵတ်းမႃးၸိူဝ်းၼၼ်ႉ ႁႂ်ႈယႃႉလူႉလႅဝ်ပႅတ်ႈ။ ဢၼ်ၼၼ်ႉ ဢမေႇရိၵၢၼ်ႇတုၵ်းယွၼ်းၼႃႇၶႃႈၼေႃႈ။ တႄႇဝႃႈ တင်းသွင်ၽၢႆႇၼႆႉ တၢင်းၶႂ်ႈလႆႈၵေႃႈမိူၼ်ၵၼ်။ ဢီႇရၢၼ်းသမ်ႉဝႃႈ ႁဝ်းဢမ်ႇႁဵတ်းတႃႇႁဵတ်းလၢၵ်ႈၼၢၵ်ႈၼိဝ်းၶလီးယႃး ၵူၺ်းၵႃႈ ႁဝ်းတေႁဵတ်းတႃႇၸႂ်ႉၽလင်းငၢၼ်း တႃႇတေၸႂ်ႉဢဵၼ်ႁႅင်းၾႆးၾႃႉၵူၺ်း။ ၵူၺ်းၵႃႈ ဢမေႇရိၵၢၼ်ႇၶဝ် ဢိတ်ႇသရေးၶဝ်သမ်ႉ ဢမ်ႇယုမ်ႇၼၼ်ႉၶႃႈၼေႃႈ။ ဢုပ်ႇၵၼ်မႃး လၢႆပွၵ်ႈလၢႆၵမ်း ဢမ်ႇဝႃႈတေပဵၼ်တီႈမိူင်းလူင်သဝိတ်ႉသႃႇလႅၼ်းၼႆႉ ဢမ်ႇဝႃႈတေပဵၼ်တီႈမိူင်းလူင်ၶွင်ဢူဝ်ႇမၢၼ်ႇၼႆႉ တင်းသွင်ၽၢႆႇၼႆႉ ၵႂႃႇမႃးသေၵေႃႈ ဢမ်ႇမီးလွင်ႈတူၵ်းလူင်းသင်ၵၼ်လႆႈၶႃႈၼေႃႈ။ ၵမ်းၼႆႉ တူဝ်ႇၼႄႇထရမ်ႉသမ်ႉ လၢတ်ႈဝႆႉဝႃႈ ႁႂ်ႈဢီႇရၢၼ်းၼၼ်ႉ ၵိုတ်းယင်ႉလွင်ႈၼိဝ်းၶလီးယႃးၵူၺ်းပႆႇပေႃး၊ ႁႂ်ႈၵိုတ်းပႃးလွင်ႈတႃႇတေၶူင်သၢင်ႈၶီႇပၼႃးဝုတ်ႉ ပႃးထႅင်ႈလူးၵွၼ်ႇ။ လိူဝ်ၼၼ်ႉၵေႃႈ ႁႂ်ႈပိၼ်ႇပၢႆႇလႅၵ်ႈလၢႆႈ ၵၢၼ်ဢုပ်ႉပိူင်ႇၽွင်းငမ်း မိူင်းဢီႇရၢၼ်း ပွင်ႇဝႃႈ ႁႂ်ႈပူတ်းပႅတ်ႈ ဢႃႇယႃႇတူဝ်ႇလႃႇ ၶမႃႇၼႃႇဢီး ဢၼ်ဢဝ်သႃႇသၼႃႇသေ ဢုပ်ႉပိူင်ႇၽွင်းငမ်းဝၢၼ်ႈမိူင်းၼၼ်ႉ ႁႂ်ႈလႅၵ်ႈလၢႆႈ ပဵၼ်မႃးတီႇမူဝ်ႇၶရေႇသီႇ။ ဢၼ်ၼၼ်ႉၵေႃႈ တူဝ်ႇၼႄႇထရမ်ႉ တုၵ်းယွၼ်းၵႂႃႇ။ ၵူၺ်းၵႃႈ ထၢမ်ဝႃႈ ဢီႇရၢၼ်းၼႆႉ တေႁဵတ်းၸွမ်းလႆႈယူႇႁႃႉ၊ လွင်ႈဢၼ်ဢမေႇရိၵၢၼ်ႇၶဝ်တုၵ်းယွၼ်းၼၼ်ႉၼႃႇ ယွၼ်ႉဢီႇရၢၼ်းၵေႃႈ ဢမ်ႇႁဵတ်းၸွမ်းလႆႈၶႃႈၼေႃႈ။ ၵမ်းၼႆႉ ပေႃးဢမ်ႇႁဵတ်းၸွမ်းလႆႈၼႆ မိူၼ်ၸိူင်ႉၼင်ႇ ဢီႇရၢၼ်းၼႆႉၵေႃႈ ၽိတ်ႈမွၵ်ႇရတ်ႉသျႃး ၽိတ်ႈမွၵ်ႇၶႄႇ ယဝ်ႉၵေႃႈ မႃးႁူမ်ႈၵၼ်ၽိုၵ်းပၢင်တိုၵ်း ၼႂ်းပၢင်ႇလၢႆႇဢႃႇရပ်ႉၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ ၶိူဝ်းတိုၵ်းၶွင်ရတ်ႉသျႃးၵေႃႈ ၶဝ်ႈမႃးထိုင်ၼႂ်းၼႃႈၼမ်ႉၶွင်ဢီႇရၢၼ်း။ ၵမ်းၼႆႉ ၶႄႇၵေႃႈ တိုၵ်ႉတေသူင်ႇတူဝ်တႅၼ်း တိုၵ်ႉတေသူင်ႇႁၢင်ႈႁႅၼ်း ၶိူင်ႈလၢၵ်ႈၼၢၵ်ႈ ဝႃႈတေပဵၼ် ၶိူဝ်းတိုၵ်းၼၼ်ႉၶႃႈၼေႃႈ။ ၶႄႇၵေႃႈ ႁၢင်ႈႁႅၼ်းတွၼ်ႈတႃႇတေၵႂႃႇၽိုၵ်းၵၢၼ်သိုၵ်း ႁူမ်ႈၵၼ်ၼႂ်းပၢင်ႇလၢႆႇ။ တီႈၼႆႈၵေႃႈ မိူၼ်ၸိူင်ႉဝႃႈ ဢီႇရၢၼ်းၼႆႉ ပီၼိုင်ႈမႃးၵေႃႈ တိုၼ်းယွမ်းၼႃႇၶႃႈၼေႃႈ။ မိူၼ်ၸိူင်ႉၼင်ႇ မိူဝ်ႈၼႆႉ ဢၼ်ပဵၼ် ဢႃႇယႃႇတူဝ်ႇလႃႇ ၶမႃႇၼႃႇဢီးၼၼ်ႉၵေႃႈ ဢွၵ်ႇမႃးပိုၼ်ၽၢဝ်ႇဝႃႈ ဢီႇရၢၼ်းႁူႉလီဝႃႈ ဢမေႇရိၵၢၼ်ႇၼၼ်ႉ ပဵၼ်မိူင်းတီႈဢဵၼ်ႁႅင်းယႂ်ႇတီႈသုတ်း။ ၵူၺ်းၵႃႈ ႁဝ်းတေယိုဝ်းပႅတ်ႈ ႁိူဝ်းတၢင်ႇၶိူင်ႈမိၼ်ဢမေႇရိၵၢၼ်ႇ ဢၼ်ယႂ်ႇတီႈသုတ်းၼၼ်ႉ ၸူမ်လူင်းၼႂ်းၼမ်ႉႁႂ်ႈလႆႈၼႆ ဢီႇရၢၼ်းၵေႃႈ ပိုၼ်ၽၢဝ်ႇလွင်ႈၼႆႉၶႃႈၼေႃႈ။ ၵမ်းၼႆႉ ဢမေႇရိၵၢၼ်ႇၼႆႉၵေႃႈ သူင်ႇႁိူဝ်းဢၼ်တၢင်ႇၶိူင်ႈမိၼ်ၼႆႉၶႃႈၼေႃႈ၊ သူင်ႇႁိူဝ်းဢၼ်တၢင်ႇၶိူင်ႈမိၼ်ၼႆႉၵေႃႈ ဢိူမ်ႈၶဝ်ႈၼႃႈၼမ်ႉပၢင်ႇလၢႆႇၶွင်ဢီႇရၢၼ်း တေႁၢင်ႇၵႆၵၼ်ယူႇမွၵ်ႈ 70 လၵ်းၵေႃႈယဝ်ႉၶႃႈၼေႃႈ။ မွၵ်ႈ 70 လၵ်းၼႆႉ လႆႈဝႃႈ မၼ်းယိုဝ်းၵၼ်ငၢႆႈငၢႆႈၼႃႇၶႃႈၼေႃႈ၊ တွၼ်ႈတႃႇမိူင်းမႁႃႇဢမ်းၼၢတ်ႈႁဝ်းၶႃႈၼေႃႈ။ တေသူင်ႇၵႂႃႇယဝ်ႉၼေႃႈ၊ ႁၢင်ႇၵၼ်တင်းမိူင်းဢီႇရၢၼ်း လႄႈတင်း ဢၼ်တီႈဢမေႇရိၵၢၼ်ႇၶဝ်မႃးတင်ႈတပ်ႉႁိူဝ်းၶဝ်ၼၼ်ႉၶႃႈၼေႃႈ။ ႁိူဝ်းတူဝ်ၼၼ်ႉၼႆႉ မၼ်းတေပဵၼ်ႁိူဝ်းတၢင်ႇၶိူင်ႈမိၼ်ၼႆႉ သွင်လမ်းၶႃႈၼေႃႈ၊ ဢၼ်ယႂ်ႇတီႈသုတ်းၼႂ်းလုမ်ႈၾႃႉၶႃႈၼေႃႈ။ ၵမ်းၼႆႉ ႁိူဝ်းဢၼ်ၵႂႃႇၼႆႉၼႆႉ မၼ်းတေတၢင်ႇပႃးႁႄႇလီႇၶွပ်ႉတႃႇၼေႃႈ။ ႁႄႇလီႇၶွပ်ႉတႃႇၼႆႉ မၼ်းတွၼ်ႈတႃႇမိၼ်လူင်းတႅမ်ႇ တွၼ်ႈတႃႇသူင်ႇၵူၼ်းတေႃႉၵူၼ်း သူင်ႇၶဝ်ႈသူင်ႇၼမ်ႉ ၵူႈၸိူဝ်ႉၵူႈလွင်ႈၶႃႈၼေႃႈ။ ယဝ်ႉၵေႃႈ တေမီးပႃး မိူၼ်ၸိူင်ႉၼင်ႇ F-35 ယဝ်ႉၵေႃႈ F-16 ယဝ်ႉၵေႃႈ F-15 ၶႃႈၼေႃႈ။ ဢၼ်ၼၼ်ႉတေပဵၼ်ၶိူင်ႈမိၼ်လၢႆလၢႆသႅၼ်းၶႃႈၼေႃႈ ဢဝ်ၵႂႃႇ ၼၼ်ႉၵေႃႈတၢင်ႇၵႂႃႇ တၢင်ႇၼႆၶိုၼ်းၵႂႃႇၶႃႈၼေႃႈ။ ၵမ်းၼႆႉ ဢမေႇရိၵၢၼ်ႇၼႆႉၵေႃႈ သူင်ႇႁႅင်းသိုၵ်း ႁႅင်းၵွင်ႈ ႁႅင်းၶိူင်ႈမိၼ် ၵူႈၸိူဝ်ႉၵူႈလွင်ႈၼႃႇ ဢၼ်ၼၼ်ႉၵေႃႈ တေသူင်ႇၶဝ်ႈၵႂႃႇတၢင်းတႃဝၼ်းဢွၵ်ႇၵၢင် ၵႂႃႇယူႇဝႆႉၼႂ်းမိူင်းဢူၺ်းလီ မိူၼ်ၸိူင်ႉၼင်ႇ မၼ်းတေမီး မိူၼ်ၸိူင်ႉၼင်ႇ ဢူဝ်းမၢၼ်း ဢၼ်ၼၼ်ႉၵေႃႈ တေမီးတပ်ႉသိုၵ်းဢမေႇရိၵၢၼ်ႇပႃးၶႃႈၼေႃႈ။ ယဝ်ႉၵေႃႈ တေမီးပႃး မိူၼ်ၸိူင်ႉၼင်ႇ ၵႃႇတႃႇ ဢီးယိပ်ႉ ၸေႃးတႅၼ်း ယဝ်ႉၵေႃႈ ဢီႇရၢၵ်ႈ ၸိူဝ်းၼႆႉၶႃႈၼေႃႈ။ ယဝ်ႉၵေႃႈ တေမီးထႅင်ႈ ၼႂ်းသီးရီးယႃး ဢၼ်ၼႆႉ တပ်ႉသိုၵ်းဢမေႇရိၵၢၼ်ႇ မီးဝႆႉမူတ်းၶႃႈၼေႃႈ ၸိူဝ်းၼႆႉၶႃႈၼေႃႈ။ ယွၼ်ႉၼၼ် ယွၼ်ႉဝႃႈ ဢမေႇရိၵၢၼ်ႇၼႆႉၵေႃႈ ၽိူမ်ႉႁႅင်းသိုၵ်းၶဝ်ႈၵႂႃႇဝႆႉ ၸိူင်ႉၼၼ်ၼႆႉ တွၼ်ႈတႃႇတေႁႄႉၵင်ႈ ဢၼ်ၶိူင်ႈလၢၵ်ႈၼၢၵ်ႈ ႁႄႉၵင်ႈတၢင်းၵၢင်ႁၢဝ်ၼၼ်ႉၶႃႈၼေႃႈ။ ၵမ်းၼႆႉ ဢမေႇရိၵၢၼ်ႇၵႂႃႇပွၵ်ႈၵမ်းၼႆႉၼႆႉ ဢဝ်ၵႂႃႇပႃး မၢၵ်ႇၼိဝ်းၶလီးယႃးၸွမ်းၶႃႈၼေႃႈ။ မၢၵ်ႇၼိဝ်းၶလီးယႃးၼႆႉ ပဵၼ်ၼိဝ်းၶလီးယႃးသႅၼ်းလဵၵ်ႉၶႃႈၼေႃႈ။ ၵမ်းၼႆႉ ၼိဝ်းၶလီးယႃးသႅၼ်းလဵၵ်ႉ တီႈဢမေႇရိၵၢၼ်ႇၶဝ်ဢဝ်ၵႂႃႇၼႆႉၼႆႉ သင်ဝႃႈ ဢမေႇရိၵၢၼ်ႇယိုဝ်းသႂ်ႇၼႆႉ ယိုဝ်းသႂ်ႇၼိုင်ႈလုၵ်ႈၼႆႉ တေႁဵတ်းႁႂ်ႈလင်ႁိူၼ်းၼႆႉ 6000 လင် ႁၢႆၵႂႃႇၼႂ်းၸူဝ်ႈၽႅပ်ႉတႃၶႃႈၼေႃႈ။ ဢၼ်ၼၼ်ႉ ဢဝ်တီႈဢမေႇရိၵၢၼ်ႇၶဝ်ပႃးၵႂႃႇပွၵ်ႈၵမ်းၼႆႉၶႃႈၼေႃႈ။ ဢၼ်ၼၼ်ႉၼႆႉ တူဝ်ႇၼႄႇထရမ်ႉၼႆႉ မၼ်းၵေႃႈၶူႇၼၼ်ႉၼႃႇၼေႃႈ လွၵ်ႇ ယွၵ်ႇ ယွၵ်ႇၽွင်ႈ လွၵ်ႇၽွင်ႈ ၵမ်းၼႆႉ တွင်ႈဢုပ်ႇတၢင်းၼိုင်ႈ ၵမ်းၼႆႉ သူင်ႇႁႅင်းသိုၵ်းထႅင်ႈတၢင်းၼိုင်ႈ။ ၵူၺ်းၵႃႈ ဢီႇရၢၼ်းၵေႃႈ မိူၼ်ၸိူင်ႉၼင်ႇ ဢႃႇယႃႇတူဝ်ႇလႃႇ ၶႃႇမၼီႇၼႆႉၵေႃႈ မၼ်းၵေႃႈတေယုမ်ႇယမ်ဝႃႈ ႁဝ်းၼႆႉ မီးႁႅင်းသိုၵ်းဢၼ်ၵႅၼ်ႇၶႅင် ႁဝ်းမီး ขีปนาวุธ ဢၼ်ၽွမ်ႉတႃႇတေယိုဝ်းႁိူဝ်းဢမေႇရိၵၢၼ်ႇ ၸူမ်လူင်းပၢင်ႇလၢႆႇလႆႈ။ မၼ်းၵေႃႈယုမ်ႇယမ်တူဝ်ၼႆႉသေ ထႅင်ႈလွင်ႈၼိုင်ႈ ဢႃႇယႃႇတူဝ်ႇလႃႇၼႆႉ ဢႃႇယုမၼ်းၵေႃႈယႂ်ႇၼေႃႈ 80 ပၢႆၶႃႈၼေႃႈ မွၵ်ႈ 84 ပီ ၼႂ်း 84 ပီ ဢၼ်မၼ်းၶူင်သၢင်ႈမႃးၸိူဝ်းၼႆႉ ပေႃးမၼ်းတၼ်းလႆႈၸႂ်ႉ မၼ်းၵေႃႈတေတၢႆပႅတ်ႈလၢႆလၢႆ ဢမ်ႇၼၼ်ၵေႃႈ တေၶႂ်ႈၸႂ်ႉၸၢမ်းတူၺ်းထႅင်ႈၵမ်းၼိုင်ႈၼႆႉ ဢၼ်ၼႆႉၵေႃႈ ၸၢင်ႈပဵၼ်ၵႂႃႇလႆႈၶႃႈၼေႃႈ။ ပေႃးဝႃႈမႃးတူၺ်း ဢႃႇယႃႇတူဝ်ႇလႃႇၼႆႉၵေႃႈ မႃးပိုၼ်ၽၢဝ်ႇၶႃႈၼေႃႈဝႃႈ တႃႇတေၸူမ်ႁိူဝ်းဢမေႇရိၵၢၼ်ႇ တူၵ်းလူင်းၵႂႃႇၼႂ်းပၢင်ႇလၢႆႇၼေႃႈ မၼ်းၸင်ႇဝႃႈ ၸူမ်လူင်းၵႂႃႇတႂ်ႈပိုၼ်ႉပၢင်ႇလၢႆႇ တေဢဝ် ขีปนาวุธ ၼႆႉ ယိုဝ်းသႂ်ႇၶႃႈၼေႃႈ။ တႄႉတႄႉၼႆႉ ႁိူဝ်းဢမေႇရိၵၢၼ်ႇ မီးယူႇမိူဝ်ႈလဵဝ်ၼႆႉ ဢၼ်သူင်ႇၵႂႃႇၼႆႉၵေႃႈ မၼ်းမီးဢၼ်ႁႄႉတၢင်းၵၢင်ႁၢဝ်မူတ်းၶႃႈၼေႃႈ မီးဢၼ်ႁႄႉတၢင်းၵၢင်ႁၢဝ်။ ၵူၺ်းၵႃႈ ဢီႇရၢၼ်းၶဝ်သမ်ႉဝႃႈ ၶဝ်မီးၶိူင်ႈလၢၵ်ႈၼၢၵ်ႈ ဢၼ်ဝႄႈလႆႈၼႃႇ မီး ขีปนาวุธ ဢၼ်ဝႄႈရေႇတႃႇလႆႈၼၼ်ႉၶႃႈၼေႃႈ ဢၼ်ဝႄႈ ဢၼ်ယွပ်းမၢၵ်ႇၼၼ်ႉၶႃႈၼေႃႈ။ မၼ်းၸင်ႇဝႃႈ ၶွင်ဢီႇရၢၼ်းၶဝ်ၼႆႉ ၶဝ်မီးတူဝ်ဝႄႈမၼ်းၼၼ်ႉၶႃႈၼေႃႈ။ ၵမ်းၼႆႉ ဢီႇရၢၼ်းၼႆႉ မၼ်းတေသူင်ႇႁိူဝ်းလမ်ၼမ်ႉၵႂႃႇၸွမ်းၶႃႈ ႁိူဝ်းလမ်ၼမ်ႉၼႆႉ ႁိူဝ်းၾရိၵ်ႉၵဵတ်ႉၼႆႉ ဢၼ်ယူႇၼိူဝ်ၼႃႈၼမ်ႉၼႆႉ မၼ်းၵေႃႈတေဢၢၼ်းၶဝ်ႈၵႂႃႇမၢင်တီႈႁိူဝ်းဢမေႇရိၵၢၼ်ႇၼၼ်ႉၶႃႈၼေႃႈ။ တႄႇဝႃႈတီႈၼႆႈတႄႉ ဝႃႈလႆႈဝႃႈပဵၼ်ဢၼ်ၶဵင်ႈၶႅင်ၵၢၼ်သိုၵ်းၵၼ်ႁႅင်းတႄႉတႄႉၶႃႈၼေႃႈ။ သင်ၸိူဝ်ႉဝႃႈ ဢႃႇယႃႇတူဝ်ႇလႃႇ ၶႃႇမႃႇၼေႇဢီႇၼႆႉ မၼ်းသမ်ႉယိုဝ်းသႂ်ႇတႄႉ လိူင်ႈတေသင်သမ်ႉဝႃႈ ၸူမ်လႆႈႁိူဝ်းဢမေႇရိၵၢၼ်ႇတႄႉၼႆ ဢမေႇရိၵၢၼ်ႇၼႆႉၵေႃႈ တေၸၢင်ႈၸႂ်ႉ ၼိဝ်းၶလီးယႃးသႅၼ်းလဵၵ်ႉၼႆႉၶႃႈၼေႃႈ။ ၼိဝ်းၶလီးယႃးသႅၼ်းလဵၵ်ႉၼႆႉ ပေႃးဝႃႈမၢင်ၼႆႉ ၼိုင်ႈလုၵ်ႈၼႆႉ တေႁဵတ်းႁႂ်ႈႁိူၼ်းၼႆႉ ႁၢႆၵႂႃႇ 6000 လင် တေႃႇၼိုင်ႈလုၵ်ႈၶႃႈၼေႃႈ။ မၼ်းၵေႃႈလႆႈဝႃႈ တေ ဢီႇရၢၼ်းၼႆႉၵေႃႈ တေဢမ်ႇလိူဝ်သင်ၶႃႈၼေႃႈ။ ဢီႇရၢၼ်းၼႆႉၵေႃႈ တေဢမ်ႇလိူဝ်သင် သင်ၸိူဝ်ႉဝႃႈ မၼ်းၸူမ်ႁိူဝ်းဢမေႇရိၵၢၼ်ႇလႆႈတႄႉၶႃႈၼေႃႈ။ ၵမ်းၼႆႉ ဢမေႇရိၵၢၼ်ႇၼႆႉ မၼ်းမီးဢူၺ်းလီဝႆႉတင်းၼမ်ၼင်ႇၵဝ်ႇၶႃႈၼေႃႈ။ ၼႂ်းမိူင်းၸိူင်ႉၼႆ မိူင်းဢူၺ်းလီၸိူင်ႉၼႆ လၢႆလၢႆမိူင်းၵေႃႈ တေလႆႈၶဝ်ႈမႃးၸွႆႈမၼ်း။ ၵမ်းၼႆႉ ယူႇတီႈဝႃႈ ရတ်ႉသျႃးလႄႈ ၶႄႇၼႆႉ ၸွင်ႇတေၸွႆႈ မိူဝ်ႈလဵဝ်တႄႉ ၶဝ်ၵေႃႈၽိုၵ်းသိုၵ်းႁူမ်ႈၵၼ်ၶႃႈၼေႃႈ။ တေၸွႆႈဢမ်ႇၸွႆႈ တေလႆႈပႂ်ႉတူၺ်းထႅင်ႈ ပေႃးဝႃႈၶဝ်ၼႆႉ တိုၵ်းၵၼ်တႄႉၼႆ ဢၼ်တေၶဝ်ႈၸွႆႈဢွၼ်တၢင်းသုတ်းတႄႉ တေပဵၼ်ဢိတ်ႇသရေးၼေႃႈ။ ၽွမ်ႉတေၸွႆႈဢမေႇရိၵၢၼ်ႇ တဵမ်တူဝ်တႄႉၵေႃႈ တေပဵၼ်ဢိတ်ႇသရေး။ ၵမ်းၼႆႉ ၽၢႆႇတၢင်းသိုဝ်ႇၶၢဝ်ႇဢိတ်ႇသရေးၶဝ်ၼႆႉၵေႃႈ ဢွၵ်ႇမႃးပိုၼ်ၽၢဝ်ႇဝႆႉဝႃႈ ၼႂ်းဢႃးတိတ်ႉၼႃႈၼႆႉၶႃႈၼေႃႈ ၸၢင်ႈၵိူတ်ႇၶိုၼ်ႈလႆႈ လွင်ႈပၢင်တိုၵ်း ဢမေႇရိၵၢၼ်ႇလႄႈတင်းဢီႇရၢၼ်း ၼႆႉၵေႃႈပဵၼ်သၢႆၶၢဝ်ႇၶွင်ဢိတ်ႇသရေးၶဝ် ဢွၵ်ႇမႃးပိုၼ်ၽၢဝ်ႇၶႃႈၼေႃႈ။ ယွၼ်ႉပိူဝ်ႈႁၼ်ၼႆ မၼ်းဢမ်ႇမီးၽၢႆႇလႂ်ၵေႃႈ ၽၢႆႇလႂ်ၵေႃႈ ဢမ်ႇလူတ်းလႃးဝႃးသွၵ်ႇတေႃႇၵၼ်ၼၼ်ႉၶႃႈၼေႃႈ ဢမ်ႇယွမ်းတေႃႇၵၼ်။ ၵမ်းၼႆႉ တူဝ်ႇၼႄႇထရမ်ႉၵေႃႈ သမ်ႉယွၼ်းၶိုၼ်ႈၽႃႉၶိုၼ်ႈမွၵ်ႈၼၼ်ႉၶႃႈၼေႃႈ။ ယွၼ်းၸိူင်ႉႁိုဝ်ၼႆ ႁႂ်ႈပူတ်းပႅတ်ႈၽူႈၼမ်းၶွင်ဢီႇရၢၼ်းၼႃႇ မိူၼ်ၸိူင်ႉ ဢႃႇယႃႇတူဝ်ႇလႃႇ ၶႃႇမႃႇၼေႇဢီႇၼႆႉၶႃႈၼေႃႈ။ ႁႂ်ႈပူတ်းပႅတ်ႈ ယဝ်ႉၵေႃႈ ႁႂ်ႈလႅၵ်ႈလၢႆႈၵၢၼ်ဢုပ်ႉပိူင်ႇၽွင်းငမ်း လိူဝ်ၼၼ်ႉၵေႃႈၼေႃႈ ၸိူင်ႉၵဵဝ်ႇၵပ်းလွင်ႈ ขีปนาวุธ ႁႂ်ႈၵိုတ်းလိုဝ်ႈ ၼိဝ်းၶလီးယႃးၼႆႉၵေႃႈ ဢမ်ႇလူဝ်ႇႁဵတ်း ၼႆႉၵေႃႈပဵၼ်တီႈဢမေႇရိၵၢၼ်ႇၼႆႉတဵၵ်းၼၼ်ႉၶႃႈၼေႃႈ။ ၵမ်းၼႆႉ ဢၼ်ဢီႇရၢၼ်းယွမ်းလႆႈၼႆႉ မီးမဵဝ်းလဵဝ်ၵူၺ်းၼေႃႈ မိူၼ်ၸိူင်ႉဝႃႈ တေဢုပ်ႇၵၼ်လွင်ႈၼိဝ်းၶလီးယႃး ၵူၺ်းၵႃႈဝႃႈ ႁႂ်ႈႁဵတ်းလႆႈ 60% ၵူၺ်းၵႃႈ ဢမ်ႇႁဵတ်းႁူဝ်ပၢၵ်ႇမၼ်း မွၵ်ႈ တေႁဵတ်းမွၵ်ႈ 60% ၼႆႉ တႃႇလႆႈၸႂ်ႉတိုဝ်းၽလင်းငၢၼ်း ၵဵဝ်ႇၵပ်းလွင်ႈ ဢၼ်ႁႅင်းၾႆးၾႃႉၼႆႉ ၵူႈၸိူဝ်ႉၵူႈလွင်ႈ ဢၼ်ၸႂ်ႉတိုဝ်း ဢၼ်တီႈမၼ်းဢမ်ႇၵဵဝ်ႇၶွင်ႈၸွမ်း ၶိူင်ႈလၢၵ်ႈၼၢၵ်ႈၼိဝ်းၶလီးယႃးၼၼ်ႉၶႃႈၼေႃႈ။ ဢီႇရၢၼ်းတေယွၼ်းတူဝ်ၼႆႉ ပေႃးဝႃႈဢမေႇရိၵၢၼ်ႇပၼ်လႆႈ ဢီႇရၢၼ်းၼႆႉ ၽွမ်ႉတေယွမ်းဢုပ်ႇ ၵဵဝ်ႇၵပ်းလွင်ႈၼိဝ်းၶလီးယႃးၶႃႈၼေႃႈ။ ၵူၺ်းၵႃႈဝႃႈ ႁႂ်ႈပေႃးႁဵတ်း ႁႂ်ႈပေႃးၵိုတ်းလိုဝ်ႈလွင်ႈႁဵတ်းသၢင်ႈ ႁႂ်ႈပေႃးပဵၼ်သုၼ်ၼႆ တင်ႈတႄႇတေၸႃႉမႃးသေလႄႈ ႁႂ်ႈပေႃးၶိုၼ်းပဵၼ်သုၼ်ၵႂႃႇတင်းသဵင်ႈလႄႈ ဢီႇရၢၼ်းၼႆႉၵေႃႈ ဢမ်ႇယွမ်းလႆႈၶႃႈၼေႃႈ။ ၵူၺ်းၵႃႈ ဢီႇရၢၼ်းၼႆႉၵေႃႈ ၵေႃႈ တူဝ်ႇၼႄႇထရမ်ႉၵေႃႈသမ်ႉ တူဝ်ႇၼႄႇထရမ်ႉဝႃႈႁိုဝ်လႃႇၼႆ တူဝ်ႇၼႄႇထရမ်ႉၵေႃႈလၢတ်ႈဝႃႈ ပေႃးဢီႇရၢၼ်းၼႆႉ မၼ်းမီးတၢင်းလိူၵ်ႈလၢႆတၢင်း ပေႃးဝႃႈဢီႇရၢၼ်းၼႆႉ တေၸႂ်ႉႁႅင်းသိုၵ်းသေၵေႃႈ ဢမေႇရိၵၢၼ်ႇၼႆႉ ၽွမ်ႉတွၼ်ႈတႃႇတေႁဵတ်းႁႂ်ႈဢီႇရၢၼ်းၼၼ်ႉ ႁၢႆၵႂႃႇၼႂ်းလုမ်ႈၾႃႉ ပွင်ႇဝႃႈတေထွၼ်ပႅတ်ႈ ယွၼ်ႉၼၼ်လႄႈ တႄႉဝႃႈ ႁဝ်းၶႃႈမႃးတူၺ်းတီႈၼႆႈၼႆႉ မၼ်းပဵၼ်ဢၼ်လီသူၼ်ၸႂ်ဝႆႉၼေႃႈ။ မိူၼ်ၸိူင်ႉၵဵဝ်ႇၵပ်းလွင်ႈၶၢဝ်ႇမိူင်းဢီႇရၢၼ်းလႄႈတင်းဢမေႇရိၵႃႇၼႆႉၶႃႈၼေႃႈ။ ႁဝ်းၶႃႈမႃးတူၺ်းသိုဝ်ႇၶၢဝ်ႇတၢင်းမိူင်းထႆးလႄႈ လၢႆလၢႆမိူင်းၼႆႉၵေႃႈ ဢွၼ်ၵၼ်တိတ်းတၢမ်းၼေႃႈ တူၺ်းၶႂ်ႈၶိုတ်းတၼ်းၵူႈဝၼ်းၶႃႈ။ ယွၼ်ႉဝႃႈၼႆ 1 ဝၼ်းတေႃႇ 1 ဝၼ်းၼႆႉ မၼ်းၶဵင်ႈၶႅင်ၵၢၼ်သိုၵ်းၵၼ်ၼႆႉၵေႃႈ ၽိူမ်ႉႁႅင်းသိုၵ်းသႂ်ႇၵၼ်လႆႈလႆႈၼႃႇၶႃႈၼေႃႈ။ မိူၼ်ၸိူင်ႉဢီႇရၢၼ်းၼႆႉၵေႃႈ ၽိူမ်ႉႁႅင်းသိုၵ်းၶဝ်ႈၼႂ်းၼႃႈၼမ်ႉ ၵမ်းၼႆႉ ႁိူဝ်းလမ်ၼမ်ႉ ႁိူဝ်းၽရိၵဵတ်ႉ သူင်ႇဢွၵ်ႇ မိူၼ်ၸိူင်ႉဝႃႈ သူင်ႇတွၼ်ႈတႃႇတေၵႂႃႇႁၢမ်းၼႃႇၶႃႈၼေႃႈ။ မိူဝ်ႈလဵဝ်ၼႆႉ မိူၼ်ၸိူင်ႉၼင်ႇ ပၢင်ႇလၢႆႇႁေႃးမုတ်ႉၼေႃႈ ပၢင်ႇလၢႆႇႁေႃးမုတ်ႉၼႆႉ မၼ်းပဵၼ်တွၼ်ႈတႃႇၵူႈမိူင်းမိူင်းၼႆႉ ၵႃႉၶၢႆသူင်ႇဢွၵ်ႇ ၼႂ်းၼႃႈၼမ်ႉပၢင်ႇလၢႆႇႁေႃးမုတ်ႉၼႆႉၶႃႈၼေႃႈ။ ၵမ်းၼႆႉ ဢီႇရၢၼ်းၼႆႉ သင်ႇပိၵ်ႉၵေႃႈၶႃႈ မိူဝ်ႈလဵဝ်ၼႆႉ သင်ႇပိၵ်ႉတွၼ်ႈတႃႇသင်လႃႇၼႆႉ ဢီႇရၢၼ်းၵေႃႈလၢတ်ႈဝႃႈ သင်ႇပိၵ်ႉၸူဝ်ႈၶၢဝ်း တွၼ်ႈတႃႇတေၽိုၵ်းသိုၵ်းႁူမ်ႈၵၼ် တင်းဢီႇရၢၼ်း လႄႈတင်းရတ်ႉသျႃး ယဝ်ႉၵေႃႈ တေမႃးထႅင်ႈၶႄႇ ၶဝ်သၢမ်မိူင်းၼၼ်ႉၵေႃႈ တေမႃးၽိုၵ်းတိုၵ်းႁူမ်ႈၵၼ်တီႈၼႆႈ။ ၵမ်းၼႆႉ ဢမေႇရိၵၢၼ်ႇၵေႃႈ သူင်ႇႁႅင်းသိုၵ်းမႃးတီႈလဵဝ်ၶႃႈ ၼႆႉ သူင်ႇႁႅင်းသိုၵ်းဝႆႉၸွမ်း ၼႂ်းမိူင်းဢူၺ်းလီၼႃႇၶႃႈၼေႃႈ။ ယွၼ်ႉပိူဝ်ႈ ဢီႇရၢၼ်းၼႆႉ လွၵ်ႇဝႆႉဝႃႈ မိူင်းဢူၺ်းလီၶွင်ဢမေႇရိၵၢၼ်ႇ ၵူႈမိူင်းမိူင်း ဢၼ်ၵႂႃႇမီးတပ်ႉသိုၵ်းဢမေႇရိၵၢၼ်ႇၼႆႉ ဢီႇရၢၼ်းတေဢဝ်ၶီႇပၼႃးဝုတ်ႉၼႆႉ ယိုဝ်းသႂ်ႇ တေႃႇႁႂ်ႈဢမေႇရိၵၢၼ်ႇၼႆႉ ပေႃးဢမ်ႇႁပ်ႉလႆႈၼႆၼၼ်ႉၶႃႈၼေႃႈ။ ၵမ်းၼႆႉ ဢမေႇရိၵၢၼ်ႇၵေႃႈ တႃႇတေႁႄႉၵင်ႈပၼ်မိူင်းဢူၺ်းလီမၼ်းၵေႃႈလီ တႃႇတေႁႄႉၵင်ႈပၼ်တပ်ႉသိုၵ်းဢမေႇရိၵၢၼ်ႇၼၼ်ႉၵေႃႈလီၼႆႉ သူင်ႇမႃးၶိူင်ႈမိၼ် သူင်ႇၶိူင်ႈမိၼ်တိုၵ်း သူင်ႇႁႅင်းသိုၵ်းၶဝ်ႈမႃးပႂ်ႉ ၵမ်းၼႆႉ မိူၼ်ၸိူင်ႉၼင်ႇ ႁိူဝ်းသၢင်ႈၼမ်ႉမၼ်း မိူၼ်ၸိူင်ႉဝႃႈ ၶိူင်ႈမိၼ်သၢင်ႈၼမ်ႉမၼ်းၼႆႉ ႁၢင်ႈႁႅၼ်းဝႆႉမူတ်းယဝ်ႉၶႃႈၼေႃႈ တွၼ်ႈတႃႇဢမေႇရိၵၢၼ်ႇၶႃႈၼေႃႈ တွၼ်ႈတႃႇတေမၢင်ႉ ၵမ်းၼႆႉလႄႈ ဢိတ်ႇသရေးၵေႃႈလၢတ်ႈဝႃႈ ပဵၼ်ၶၢဝ်းယၢမ်းလီတီႈသုတ်း တွၼ်ႈတႃႇတေလူမ်ႉဢီႇရၢၼ်းၼႃႇ တႃႇတေပိၼ်ႇပၢႆႇလႅၵ်ႈလၢႆႈ ၵၢၼ်ဢုပ်ႉပိူင်ႇၽွင်းငမ်းမိူင်းၶွင်ဢီႇရၢၼ်းၼၼ်ႉၶႃႈၼေႃႈ။ ဢိတ်ႇသရေးၵေႃႈ ဢမ်ႇၶႂ်ႈပၼ်ဢမေႇရိၵၢၼ်ႇထွႆၼၼ်ႉၶႃႈၼေႃႈ။ သင်ၸိူဝ်ႉဝႃႈ ဢမေႇရိၵၢၼ်ႇၶဝ်တေဢုပ်ႇၵၼ်လႆႈတွၼ်ႈတႃႇၼႆႉ ဢိတ်ႇသရေးၼၼ်ႉၵေႃႈ တေယွၵ်ႇဝွၼ်းၼႆလႄႈ ယွၼ်ႉၼၼ်လႄႈ ဢိတ်ႇသရေးၼႆႉ မၼ်းတူၺ်းငဝ်းလၢႆးၵူႈၽၢႆႇၽၢႆႇၶႃႈၼေႃႈ။ ဢီႇရၢၼ်းၼႆႉ ၼိုင်ႈ တၢင်းတႃဝၼ်းဢွၵ်ႇၵၢင် ဢၼ်တေမႃးၸွႆႈမၼ်းၵေႃႈ ပႆႇပေႃးမီးၽႂ်တႄႉတႄႉ။ ၵမ်းၼႆႉ မိူၼ်ၸိူင်ႉၼင်ႇ ရတ်ႉသျႃးၵေႃႈ ၺႃးပၢင်တိုၵ်းယူႇၶရဵၼ်းဝႆႉယူႇ။ ၵမ်းၼႆႉ မိူၼ်ၶႄႇၼႆႉ ယူႇၵႆ။ ၵမ်းၼႆႉ မိူၼ်ၸိူင်ႉၼင်ႇ ဢူၺ်းလီၶွင်မၼ်း မိူၼ်ၸိူင်ႉၼင်ႇ ႁႃးမၢတ်ႉၼႆႉ ႁိတ်ႉပူႇလေႃႉၼႆႉ ႁူႇတီႇၼႆႉ ၸိူဝ်းၼႆႉၵေႃႈ ၺႃးဢိတ်ႇသရေးၼႆႉ ထုပ်ႉဢူၼ်ႈဢွၼ်ႇဝႆႉၼၼ်ႉၶႃႈၼေႃႈ။ တႄႇဝႃႈ ဢိတ်ႇသရေးၵေႃႈ တူၺ်းငဝ်းလၢႆးၵူႈၽၢႆႇ မိူၼ်ၸိူင်ႉၼင်ႇ တပ်ႉသိုၵ်း ဢၼ်ယူႇတၢင်းသီးရီးယႃး ၸိူဝ်းၼႆႉၵေႃႈ မၼ်းယူႇလႆႈဢႃႈၼႃႇ ဢီႇရၢၼ်းၼႆႉၶႃႈၼႃႇ။ တႄႇဝႃႈ ဝၢႆးသေ ဢႃႇမႅတ်ႉ ဢႃႇသျႃႇရႃႇ ၶဝ်ပဵၼ်ၽၢႆႇပေႉ ဢီႇရၢၼ်းၵေႃႈ လႆႈထွႆၵႂႃႇၼႃႇ။ မၼ်းမိူၼ်တၢင်းလႄႈ မၼ်းမိူဝ်းၸွႆႈပရႃႉသျႃး ဢႃႇသျႃႇၼၼ်ႉၶႃႈၼေႃႈ။ ဝၢႆးလင်မႃးၵေႃႈ မၼ်းၸင်ႇၵႂႃႇၸွႆႈ။ တႄႇဝႃႈ ဢိတ်ႇသရေးၼႆႉ ဢိတ်ႇသရေးၵေႃႈ ႁၼ်ဝႃႈ ငဝ်းလၢႆးၵူႈၽၢႆႇ ၵဵဝ်ႇၵပ်းလွင်ႈၵၢၼ်မိူင်းၽၢႆႇၼႂ်းၶွင်ဢီႇရၢၼ်းႁႄႉ ၵဵဝ်ႇၵပ်းလွင်ႈပၢႆးမၢၵ်ႈမီးၶွင်ဢီႇရၢၼ်းႁႄႉၼႆႉ ပွၵ်ႈၵမ်းၼႆႉၼႆႉ ဢိတ်ႇသရေး ယုမ်ႇယမ်ဝႃႈ တေပေႉဢီႇရၢၼ်းလႆႈ။ တႄႇဝႃႈ ဢိတ်ႇသရေးၼႆႉ ပေႃးဝႃႈ တူဝ်ႇၼႄႇထရမ်ႉ လႄႈတင်းဢီႇရၢၼ်းၶဝ်ၼႆႉ တေဢုပ်ႇၵၼ်လႆႈၼႆႉ ဢိတ်ႇသရေးၼႆႉ တေၶဝ်ႈယူႇ တေၶဝ်ႈယွၵ်ႇဝွၼ်းၼႆႉၶႃႈၼေႃႈ ဢမ်ႇပၼ်ႁႂ်ႈဢုပ်ႇၵၼ်လႆႈ။ ၵမ်းၼႆႉ ပေႃးဝႃႈမၼ်းတေတူၵ်းလူင်းၵၼ်လႆႈ လွင်ႈၼိဝ်း တူဝ်တေဢုပ်ႇၵၼ်လွင်ႈၼိဝ်းၶလီးယႃးၼႆႉ ၵမ်းၼႆႉ မိူၼ်ၸိူင်ႉၼင်ႇ ဢိတ်ႇသရေးၼႆႉ ဢဝ်ၶေႃႈတေႃႇလွင်းၼႆႉ သႂ်ႇၶဝ်ႈၵႂႃႇထႅင်ႈ ၼႂ်းၵၢၼ်ဢုပ်ႇၵၼ်ၼႃႇၶႃႈၼေႃႈ။ မိူၼ်ၸိူင်ႉဝႃႈ ႁႂ်ႈဢီႇရၢၼ်းၼႆႉ လူင်းလၢႆးမိုဝ်းၵႂႃႇၸွမ်းဝႃႈ တေဢမ်ႇၸွႆႈႁိတ်ႉပူႇလေႃႉ တေဢမ်ႇၸွႆႈႁႃးမၢတ်ႉ တေဢမ်ႇၸွႆႈႁူႇတီႇ ဢၼ်ပဵၼ်တူဝ်တႅၼ်းဢီႇရၢၼ်းတင်းလၢႆၸိူဝ်းၼႆႉ တေဢမ်ႇလႆႈႁပ်ႉတၢင်းၸွႆႈထႅမ်။ ယဝ်ႉၵေႃႈ ႁႂ်ႈဢီႇရၢၼ်းၼႆႉ သႂ်ႇၵႂႃႇပႃး ၼႂ်းၶေႃႈတူၵ်းလူင်းၵၼ်ၼႆႉ တႄႇဝႃႈ ဢၼ်ၼႆႉၵေႃႈ ဢီႇရၢၼ်းၵေႃႈ ဢမ်ႇၽွမ်ႉၵၼ်ၶႃႈၼေႃႈ။ တႄႇဝႃႈ ဢိတ်ႇသရေးၵေႃႈ ၶႂ်ႈတူဝ်ႇၼႄႇထရမ်ႉၼႆႉ ဢဝ်လွင်ႈၼႆႉၵႂႃႇဢုပ်ႇတေႃႇဢီႇရၢၼ်း သင်ၸိူဝ်ႉဝႃႈ တေဢုပ်ႇၵၼ်လွင်ႈဢုပ်ႇဢူဝ်းၵၼ်ၼႃႇၶႃႈၼေႃႈ။ ၵၢၼ်ဢုပ်ႇဢူဝ်းၵၼ်ၼၼ်ႉၵေႃႈ မၼ်းတေမီးၵၢၼ်သဵတ်ႈၵႃႈသဵတ်ႈႁူဝ်ၵၼ်ၶႃႈၼေႃႈ။ ယွၼ်ႉၼၼ် တႄႇဝႃႈ ဢိတ်ႇသရေးၼႆႉ မိူင်းမၼ်းလဵၵ်ႉ ၵူၺ်းၵႃႈ ဢွၵ်းဢေႃမၼ်းၶႅၼ်ႇၼေႃႈ ယဝ်ႉၵေႃႈ ႁႅင်းငိုၼ်းမၼ်းယႂ်ႇ ယဝ်ႉၵေႃႈ မီးဢမေႇရိၵႃႇၼႆႉ ပၼ်ႁႅင်းၼႆႉ မၼ်းၵေႃႈထၢင်ႇႁၢင်ႈၼၼ်ႉၶႃႈၼေႃႈ။ တႄႇဝႃႈ မိူဝ်ႈလဵဝ်ၼႆႉ ဢိတ်ႇသရေးၼႆႉ ၼႄႈၼွၼ်းၼေႃႈ ပေႃးဝႃႈ ဢီႇရၢၼ်းလႄႈတင်းဢမေႇရိၵၢၼ်ႇ မၢင်ၵၼ်ပုပ်ႉၼႆႉ မၼ်းတေၶွင်ဝႃႈ ၶျူၺ်ႇဢူဝ်းၵၢတ်ႇၶႃႈၼေႃႈ မၼ်းတေဢဝ်ၶၢဝ်းယၢမ်းလီသေလႄႈ ၶဝ်ႈထုပ်ႉဢီႇရၢၼ်းၼေႃႈ။ တႄႉတႄႉၼႆႉ လၢႆလၢႆမိူင်းၼႆႉၵေႃႈ ၶႂ်ႈႁႂ်ႈဢီႇရၢၼ်းၼႆႉ လႅၵ်ႈလၢႆႈၵၢၼ်ဢုပ်ႉပိူင်ႇၽွင်းငမ်းမိူင်းၼႃႇၶႃႈၼေႃႈ။ တႄႉတႄႉၼႆႉ မိူင်းဢီႇရၢၼ်းၼႆႉ ပဵၼ်မိူင်းသထေး ပဵၼ်မိူင်းသထေးၸိူင်ႉႁိုဝ်လႃႇၼႆ မၼ်းမီးၼမ်ႉမၼ်းၼႆႉ ယူႇဝႆႉမၢႆသီႇၼေႃႈ မၢႆသၢမ် မၢႆသီႇ ၶွင်ၵမ်ႇၽႃႇၼေႃႈ။ မၼ်းဝႃႈမီးၼမ်ၼၼ်ႉၼႃႇၶႃႈၼေႃႈ။ ၵမ်းၼႆႉ ပေႃးဝႃႈ ၽူႈၼမ်းမိူင်းၶွင်ဢီႇရၢၼ်းၼႆႉ လႅၵ်ႈလၢႆႈၵၢၼ်ဢုပ်ႉပိူင်ႇၽွင်းငမ်းမိူင်းမၼ်းၼႆ မၼ်းၵေႃႈတေပဵၼ်မိူင်းတီႈပိုတ်ႇၵႂၢင်ႈၼေႃႈ တေႁဵတ်းႁႂ်ႈလၢႆလၢႆမိူင်းၼႆႉ ပိုတ်ႇၵၢၼ်ၵႃႉၵၢၼ်ၶၢႆတေႃႇမၼ်း။ မိူဝ်ႈလဵဝ်ၼႆႉ ယွၼ်ႉပိူဝ်ႈမၼ်းၶတ်းၸႂ်ႁဵတ်းၼိဝ်းၶလီးယႃးလႄႈ ဢီႇရၢၼ်းၶဝ် မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇၶဝ် ဢိတ်ႇသရေးၶဝ် ယူးရူပ်ႉၶဝ်ၼႆႉ ပိၵ်ႉပၢႆးမၢၵ်ႈမီးမၼ်းၼႃႇၶႃႈၼေႃႈ။ တွၼ်ႈတႃႇဢီႇရၢၼ်းၼႆႉၼႃႇ တႄႉတႄႉတေပဵၼ်မိူင်းမၢၵ်ႈမီး ၵူၺ်းၵႃႈဝႃႈ မၼ်းထုၵ်ႇပိၵ်ႉ မၼ်းၵေႃႈမႃးယုၵ်ႉတူဝ်တႅၼ်းၵေႃႈ မိူၼ်ၸိူင်ႉၼင်ႇ ၵဝ်းလီၼိူဝ်ၼႃႇၶႃႈၼေႃႈ။ ၵဝ်းလီၼိူဝ်ၼႆႉ ယွၼ်ႉပိူဝ်ႈမၼ်းယွမ်းႁဵတ်းၼိဝ်းၶလီးယႃး ယွမ်းႁႂ်ႈပိူၼ်ႈပိၵ်ႉ ၶၢမ်ႇႁဵတ်းၼိဝ်းၶလီးယႃး ယဝ်ႉၵေႃႈ ယွမ်းႁႂ်ႈပိူၼ်ႈပိၵ်ႉပၢႆးမၢၵ်ႈမီးၼႃႇၶႃႈၼေႃႈ။ ၸင်ႇလႆႈဝႃႈ ယူးရူပ်ႉၶဝ်ၵေႃႈ ပိၵ်ႉပၢႆးမၢၵ်ႈမီးႁေ ဢမေႇရိၵၢၼ်ႇၶဝ်ၵေႃႈ ပိၵ်ႉပၢႆးမၢၵ်ႈမီးႁေ မိူၼ်ၸိူင်ႉၼင်ႇ ၵျႃႇပၢၼ်ႇၶဝ် ၵဝ်းလီတႂ်ႈၶဝ် ၸိူဝ်းၼၼ်ႉၵေႃႈ ပိၵ်ႉပၢႆးမၢၵ်ႈမီး ၵဝ်းလီၼိူဝ်မူတ်းလႄႈ ၵေႃႈ ၵဝ်းလီၼိူဝ်တႄႉ မၼ်းယွမ်း ပီၼိုင်ႈမႃးၵေႃႈယဝ်ႉၼႆႉ မၼ်းၵေႃႈဢၢၼ်းႁဵတ်းၼိဝ်းၶလီးယႃးလႆႈ ပေႃးဢမ်ႇမီးၼိဝ်းၶလီးယႃးၼႆ ဢမ်ႇၸၢင်ႈတေႃႇလွင်းတေႃႇမႁႃႇဢမ်းၼၢတ်ႈ မၼ်းဢဝ်လွင်ႈၼႆႉ ၵမ်းၼႆႉ ဢီႇရၢၼ်းၼၼ်ႉၵေႃႈ ၶႂ်ႈၵႂႃႇၶိုင်လၢႆးၼၼ်ႉ။ ပေႃးတေ ဢီႇရၢၼ်ႇၼႆႉ တေၵႂႃႇၶိုင်လၢႆးၼၼ်ႉပုပ်ႉၼႆ မိူၼ်ၸိူင်ႉၼင်ႇ ၵူၼ်းမိူင်းႁႅမ် ထူပ်းတၢင်းယၢပ်ႇဝႃႈၼၼ်ၶႃႈၼေႃႈ။ ၵၢၼ်ၵႃႉၵၢၼ်ၶၢႆၵေႃႈ ဢမ်ႇလီဢႃႈ၊ ပၢႆးမၢၵ်ႈမီးၵေႃႈ ဢမ်ႇၶႅမ်ႉဝႃႈၼႆ၊ လွင်ႈယူႇလွင်ႈၵိၼ်ၵေႃႈ ၶၢၼ်ၸႂ်ဢႃႈ၊ ငိုၼ်းၵေႃႈ ၵႃႈၶၼ်မၼ်းဢမ်ႇမီး၊ ငိုၼ်းၵႃႈၶၼ်တူၵ်းၼၼ်ႉၶႃႈၼေႃႈ။ ၼႆၼၼ်ႉၼႆ ၵူၼ်းမိူင်းဢီႇရၢၼ်ႇၼႆႉၵေႃႈ ဢမ်ႇပေႃးၸႂ်၊ သမ်ႉၶႂ်ႈပိၼ်ႇပၢႆႇလႅၵ်ႈလၢႆႈၽူႈၼမ်းၶဝ် ႁဵတ်းၼႆၼၼ်ႉၶႃႈၼေႃႈ။ ၶႂ်ႈၸၼ်ဢဝ်ဢမေႇရိၵၢၼ်ႇၶဝ် ၶႂ်ႈၸၼ်ဢဝ်ဢိတ်ႇသရေးၶဝ်ၼႆႉ ၶဝ်ႈမႃး။ မိူဝ်ႈလဵဝ်တႄႉ ၵူၼ်းၼႂ်းမိူင်းဢီႇရၢၼ်ႇၼႆႉ မၼ်းတေမီးမၢင်သုၼ်ႇၵႂႃႇဝႃႈၼေႃႈ။ ဢၼ်ႁၼ်လီၼိူဝ်ဢႃႇယႃႇတလေႃးၵေႃႈ တိုၵ်ႉၵိုတ်းယူႇတင်းၼမ်၊ ဢၼ်ဢမ်ႇႁၼ်လီၼိူဝ်ဢႃႇယႃႇတလေႃးသေလႄႈ လုၵ်ႉၶိုၼ်ႈမႃး တုၵ်းယွၼ်းႁႂ်ႈဢမေႇရိၵၢၼ်ႇလႄႈ ဢိတ်ႇသရေးၼႆႉ ၶဝ်ႈပိုတ်ႇပၢင်တိုၵ်း ၼႆၵေႃႈ သမ်ႉမီးဝႆႉတင်းၼမ်ၼၼ်ႉၶႃႈၼေႃႈ။ ၸင်ႇဝႃႈ မၼ်းမီးပၼ်ႁႃၽၢႆႇၼႂ်းၵူႈၽၢႆႇ။ ယွၼ်ႉပိူဝ်ႈၼၼ်လႄႈ ဝႃႈ ဢိတ်ႇသရေးၼႆႉၵေႃႈ ၸၢင်ႈတူၺ်းၼေႃႈ။